မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 5 မႂ်ႇ 3 ၶမ်ႈ တူၵ်းမႅၼ်ႈဝၼ်းထီႉ 31 လိူၼ်မၢတ်ႉၶျ် ပီ 2025 ၶႃႈၸၢႆးမဵဝ်း တေမႃးႁၢႆးငၢၼ်းၼႄ ၵုပ်ႉၶၢဝ်ႇတွၼ်ႈၸဝ်ႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ဝၢႆးၽႅၼ်ႇလိၼ်ဝႆ 2 ဝၼ်း ထူပ်းႁၼ်ၵူၼ်းတၢႆၸမ် 2000 ၵေႃႉ ၼႂ်းပတ်းပိုၼ်ႉမိူင်းႁူမ်ႈတုမ်။ ၵူၼ်းၸၢႆးသွင်ၵေႃႉ ပႃးၵွင်ႈၶီႇလူတ်ႉၵႃးလမ်းႁႄႉ ၵူၼ်းၵႂႃႇမႃးၸွမ်းသဵၼ်ႈတၢင်း ဝဵင်းၵဵင်းတုင် တႃႈၶီႈလဵၵ်း။ ၽွင်းၽႅၼ်ႇလိၼ်ဝႆ သိုၵ်းမၢၼ်ႈၼႅတ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇသိုၵ်းတဢၢင်း။ ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ဢေႃႈၶႃႈ ဝၢႆးၽႅၼ်ႇလိၼ်ဝႆယဝ်ႉ ၶၢဝ်းတၢင်း 2 ဝၼ်း ၶုတ်းဢွၵ်ႇလႆႈၵူၼ်းတၢႆ 1800 ပၢႆ ၼႂ်းၵႄႈႁိူၼ်း ဝတ်ႉဝႃး ၽႃသိူဝ်ႇ ႁူင်းႁႅမ်းၸိူဝ်းၼႆႉ ၼႂ်းမိူင်းႁူမ်ႈတုမ်။ လိူဝ်ၼၼ်ႉ ၵူၼ်းမၢတ်ႇၸဵပ်းၵေႃႈ မီးၸမ် 4000 ၵေႃႉ။ ၼႆႉၸွမ်းၼင်ႇၶေႃႈမုၼ်း ဢၼ်လႆႈမႃးတီႈၾၢႆႇၸွႆႈထႅမ်သေ ဢၼ်တီႈၼေႇပျီႇတေႃႇၶဝ် ပိုၼ်ၽၢဝ်ႇဝႆႉၼႆၶႃႈ။ ၶႃႈ မိူၼ်ၼင်ႇၸွမ်းသၢႆၽႅၼ်ႇလိၼ်ဝႆ ဢၼ်ယွၼ်ႈႁႅင်းၵေႃႈ တေပဵၼ်ၸွမ်းပွတ်းဝဵင်းလိူဝ်ႇ ၸႄႈၵႅင်း။ ပေႃးမႃးတူၺ်းတီႈၸႄႈၵႅင်းၼႆႉ ၸဵမ်ဝတ်ႉဝႃး ၽႃသိူဝ်ႇ ႁိူၼ်းၵူၼ်းမိူင်း ႁူင်းႁႅမ်းၸိူဝ်းၼႆႉၵေႃႈ ၵူၼ်ႇပင်း ဢၼ်ၺႃးၼမ်ၵေႃႈ တေမီးမွၵ်ႈ 10 ပွၵ်ႉၸိူဝ်းၼႆႉ။ ၾၢႆႇၸွႆႈထႅမ်ၶဝ် တိုၵ်ႉဢွၼ်ၶုတ်းဢွၵ်ႇႁႃတူၺ်းၵူၼ်းလွတ်ႈ ယွၼ်ႉႁႅင်းၵူၼ်းဢမ်ႇပဵင်းပေႃးလႄႈ တိုၵ်ႉၸွႆႈလႆႈၵူၼ်း 50 ပၢႆ ၶုတ်းဢွၵ်ႇမႃး ၸိူဝ်းဢမ်ႇမီးသၢႆၸႂ်ၵေႃႈ မီး 100 ပၢႆဢေႃႈ။ ဢၼ်တိုၵ်ႉၶမ်ဝႆႉ ၼႂ်းတီႈၵူၼ်ႇပင်းၸိူဝ်းၼႆႉၵေႃႈ တိုၵ်ႉမီးထႅင်ႈတင်းၼမ်ၼႆၶႃႈ။ ၶႃႈ မိူၼ်ၼင်ႇတီႈဝဵင်းလိူဝ်ႇၵေႃႈ ႁူင်းႁဵၼ်းလႄႈ ဝတ်ႉဝႃး ၽႃသိူဝ်ႇၸိူဝ်းၼႆႉ ၵူၼ်ႇပင်း တဵင်ၵူၼ်းဝႆႉၼပ်ႉႁူဝ်ပၢၵ်ႇ။ မိူၼ်ၼင်ႇတီႈဝတ်ႉဢူးလႃႉတဵင်း ပဵင်းမၢၼ်ႇၼႆႉ သင်ၶၸိူဝ်းတွပ်ႇလိၵ်ႈၼႆႉ လူႉလွၼ်ႇၸမ် 100 ပႃး။ တီႈႁူင်းႁဵၼ်း ပရၢႆႉၶေႇသၵူး တီႈဝဵင်းၵျွၵ်ႉသႄႇၵေႃႈ မေႃသွၼ်ၼႆႉ လုၵ်ႈႁဵၼ်း 50 ပၢႆ ဢမ်ႇတၼ်းလွတ်ႈ ၺႃးႁူင်းႁဵၼ်းၵူၼ်ႇတဵင်။ လိူဝ်ၼၼ်ႉ ၼႂ်းဝဵင်းလိူဝ်ႇ ၵူၼ်းမိူင်းပွၵ်ႉၸဵင်ႇပၢၼ်ႇ ဢၼ်ၺႃးၾႆးမႆႈ ၽွင်းၽႅၼ်ႇလိၼ်ဝႆၼၼ်ႉၵေႃႈ လႆႈႁဵတ်းသုမ်ႉႁဵတ်းသွင်းယူႇၸွမ်းၶၢင်ႈတၢင်းဝႆႉတင်းၼမ်ၼႆၶႃႈ။ ၶႃႈ ပေႃးမႃးတူၺ်းၼႂ်းမိူင်းတႆး မိူၼ်ၼင်ႇၼွင်ႁၢႆးယႃႈ တၢင်းဝဵင်းဢွင်ႇပၢၼ်းၵေႃႈ ႁိူၼ်းၵူၼ်းမိူင်းၵူၼ်ႇပင်း ႁူင်းႁႅမ်းၸိုဝ်ႈသဵင်ယႂ်ႇၵူၼ်ႇပင်း။ မိူၼ်ၼင်ႇတီႈႁူင်းႁႅမ်းဢွင်ႇပၢၼ်းၼႆႉ တေႃႇထိုင်မိူဝ်ႈလဵဝ် ယင်းပႆႇၶုတ်းဢွၵ်ႇလႆႈၵူၼ်းၶမ်ဝႆႉၸိူဝ်းၼၼ်ႉ။ ၸွမ်းၼင်ႇၶေႃႈမုၼ်းႁူင်းႁႅမ်း ယင်းမီးၵူၼ်းၼွၵ်ႈမိူင်း ၸိူဝ်းမႃးဢႅဝ်ႇလႄႇၶဝ်ၸိူဝ်းၼႆႉၵေႃႈပႃး။ ပေႃးမႃးတူၺ်းၼႂ်းမိူင်းတႆးၵေႃႈ တၢႆၸမ် 20 ၵေႃႉ ဢၼ်တိုၵ်ႉၶမ်ဝႆႉတီႈၵူၼ်ႇပင်းၸိူဝ်းၼႆႉၵေႃႈ တိုၵ်ႉမီးထႅင်ႈတင်းၼမ်ၼႆၶႃႈ။ ၸွမ်းၼင်ႇၾၢႆႇၸွႆႈထႅမ်ၶဝ်ၶႃႈလၢမ်းဝႆႉ သင်လွင်ႈၸွႆႈထႅမ်ၼႆႉ ဢမ်ႇၶိုတ်းတၼ်းၼႆၸိုင် ၵူၼ်းတၢႆၼႂ်းမိူင်းႁူမ်ႈတုမ်ၼႆႉ ၸၢင်ႈမီးထိုင် 10,000 ပၢႆၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ဢမ်ႇၼိမ်သဝ်းၼႆႉ ၸွမ်းသဵၼ်ႈတႃႈသၢႆတၢင်း ၼႂ်းမိူင်းတႆးလၢႆသဵၼ်ႈ ၵႆႉမီးၸုမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၶဝ် တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း။ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ၵႆႉၵူတ်ႇထတ်းၸႅတ်ႈထၢမ်ၵေႃႈ တေပဵၼ်မၢႆၾၢင် မၢတ်ႈပုင်ႇတိၼ်ႇ ဝႂ်သဵၼ်ႈမၢႆႁူဝ်ႁိူၼ်း ၵူတ်ႇထတ်းပႃးၾူၼ်းမိုဝ်းထိုဝ်ၸိူဝ်းၼႆႉလႄႈ ၵမ်ႈၽွင်ႈၵေႃႈ ၺႃးယွၼ်းငိုၼ်းၸိူဝ်းၼႆႉပႃးၵေႃႈမီးၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢွၵ်ႇၶၢဝ်းတၢင်းငၢႆႈလူမ်လႄႈ လွတ်ႈၽေးၼၼ်ႉၵေႃႈ ထုၵ်ႇလီႁၢင်ႈႁႅၼ်းဝႆႉယူႇလၢႆလွင်ႈ။ မိူၼ်ၼင်ႇၶေႃႈထီႉၼိုင်ႈ သင်ႁဝ်းၶႃႈတေဢွၵ်ႇတႃႈဢွၵ်ႇတၢင်းၼႆ ထုၵ်ႇလီႁၢင်ႈႁႅၼ်းဢဝ်ၵႂႃႇပႃး မၢႆၾၢင် မၢတ်ႈပုင်ႇတိၼ်ႇၸဝ်ႈၵဝ်ႇ ဝႂ်သဵၼ်ႈမၢႆႁူဝ်ႁိူၼ်းၸိူဝ်းၼႆႉၵေႃႈ ထုၵ်ႇလီဢဝ်ၾၢင်ႉၵႂႃႇပႃး။ ၶေႃႈထီႉသွင် သင်တေဢွၵ်ႇၶၢဝ်းတၢင်းၼႆ ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းထႅင်ႈဢၼ်ၼိုင်ႈၵေႃႈ ပဵၼ်ငိုၼ်းတွင်းၸိူဝ်းၼႆႉ။ ငိုၼ်းတွင်းၼႆႉ ႁဝ်းၶႃႈဢမ်ႇထုၵ်ႇလီပႃးၼမ် ၵူဝ်ၺႃးၸုမ်းယိပ်းၵွင်ႈၵၢင်ႇၵူတ်ႇထတ်းလႄႈ ၵူဝ်ၺႃးၵူၼ်းႁၢႆႉၵူၼ်းၸူၼ် ၸူၼ်ဢဝ်ၸွမ်းသဵၼ်ႈတၢင်း။ ယွၼ်ႉၼၼ် သင်ပႃးၵႂႃႇမွၵ်ႈပဵင်းပေႃးၼႆ တေၸၢင်ႈလွတ်ႈၽေးၼႆၶႃႈ။ ၶေႃႈထီႉသၢမ်ၵေႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႆ ဢမ်ႇထုၵ်ႇလီၵႂႃႇႁင်းၵူၺ်းၵေႃႉလဵဝ်၊ ထုၵ်ႇလီပႃးပေႃႈမႄႈပီႈၼွင်ႉ ဢမ်ႇၼၼ် ဢူၺ်းၵေႃႉဢူၺ်းသေႇ။ သင်ပဵၼ်ၽူႈယိင်းၼႆ ယိင်ႈၶႅၼ်းထုၵ်ႇလီမီးဢူၺ်းၵေႃႉ။ ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းလႄႈ ၸွမ်းသဵၼ်ႈတၢင်းၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈတႃႇၼၢင်းယိင်း။ ၶေႃႈထီႉသီႇ ပေႃးႁဝ်းၶႃႈဢွၵ်ႇၶၢဝ်းတၢင်းၼႆ ထုၵ်ႇလီသိုဝ်ႉပႃး ၶဝ်ႈမုၼ်းၶဝ်ႈပွင်း ၼမ်ႉဝၢၼ် ၼမ်ႉၸဵမ်း ၼမ်ႉၵိၼ်ၸိူဝ်းၼႆႉ ၸွမ်းသႂ်ႇထူင်ပႃး။ သင်ႁဝ်းၶႃႈလႆႈၸိူင်ႉၵၢတ်ႈၸွမ်းသဵၼ်ႈတၢင်း ၼႂ်းထိူၼ်ႇၼႂ်းလွႆ တီႈၵႆဝၢၼ်ႈၵႆဝဵင်းၸိူဝ်းၼႆႉၼႆၸိုင် တေၸၢင်ႈဢဝ်ၵိၼ်လႆႈ ၽွင်းႁဝ်းၶႃႈတွင်ႉမႆႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၶေႃႈလိုၼ်းသုတ်းၵေႃႈ သင်တေဢွၵ်ႇတႃႈဢွၵ်ႇတၢင်းၼႆၸိုင် ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း ထတ်းတူၺ်းငဝ်းလၢႆးသဵၼ်ႈတၢင်း ဢၼ်တေၵႂႃႇၼၼ်ႉလီလီ။ ငဝ်းလၢႆးတၢင်းၼၼ်ႉ မိူၼ်ႁိုဝ်ၽွင်ႈၼႃႇ တၢင်းမိူင်းၵိုင်ၼႆႉ။ ဢေႃႈ ငဝ်းလၢႆးၼိုင်ႈၼေႃႈ ၵေႃႈၼႆႉ။ သင်ဢမ်ႇသင်ႇတေႃႇၼႆ ၵူဝ်ထူပ်းၺႃးပၢင်တိုၵ်းသိုၵ်းသိူဝ်သေ လႆႈလူႉသုမ်းသၢႆၸႂ်ၸိူဝ်းၼႆႉ။ ယွၼ်ႉၼၼ်ၸင်ႇ ႁဝ်းၶႃႈတေၸၢင်ႈဢွၵ်ႇၶၢဝ်းတၢင်းငၢႆႈလူမ်ၸႂ်လႄႈ လွတ်ႈၽေး ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ၽွင်းသိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၶဝ် ၵူတ်ႇထတ်းႁၢဝ်ႈႁႅင်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈဝႃး ဝၼ်းထီႉ 30 လိူၼ်မၢတ်ႉၶျ် ပီ 2025 ၽွင်းတၢမ်းၶမ်ႈၼႆႉ မီးၵူၼ်းၸၢႆးသွင်ၵေႃႉ ပႃးၵွင်ႈ ၶီႇလူတ်ႉၵႃး ပႃႇၸေႇရူဝ်ႇ သီၶၢဝ် လမ်းလူတ်ႉၵႃးၵူၼ်းမိူင်း ဢၼ်ပဵၼ်ၼၢင်းယိင်းႁေႃႈၼၼ်ႉသေ ၽိူဝ်ႇႁႄႉလႆႈ ဢဝ်ၵွင်ႈငႃႇႁႂ်ႈလူင်းၵႃး ၼႆႉပဵၼ်ၵႂႃႇႁိမ်းဝၢၼ်ႈလူင် ၼႂ်းၸႄႈဝဵင်းတႃႈၶီႈလဵၵ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈ ဢၼ်ႁၼ်ငဝ်းလၢႆး လၢတ်ႈတီႈသိုဝ်ႇၶၢဝ်ႇတႃႈၶီႈလဵၵ်းဝႃႈ ႁၼ်လူတ်ႉၵႃး ပႃႇၸေႇရူဝ်ႇ သီၶၢဝ် လမ်းလူတ်ႉၵႃး ဢၼ်ၼၢင်းယိင်းၶဝ်ႁေႃႈမႃး ဝၢႆးမႃးႁႄႉၼႃႈၶဝ်လႆႈၵေႃႈ ဢဝ်ၵွင်ႈငႃႇၸႂ်ႉလူင်းၵႃး ၵူၺ်းၵႃႈ ၼၢင်းယိင်းဢၼ်ႁေႃႈၼၼ်ႉ ဢမ်ႇယွမ်းလူင်းသေ ထွႆလင်ႁေႃႈလႅၼ်ႈပၢႆႈပႅတ်ႈၼႆၶႃႈ။ ၵူၼ်းဝၢၼ်ႈၶဝ်တႄႉဝႃႈ ၵႆႉႁၼ်ၵႃးလမ်းၼႆႉ ၵႂႃႇမႃးၸွမ်းသဵၼ်ႈတၢင်းၼႆႉယူႇ ၵူၺ်းၵႃႈ ဢမ်ႇတၼ်းတွင်းမၢႆလူတ်ႉၵႃးမၼ်း ၼႆႉၵေႃႈ ဢမ်ႇႁူႉဝႃႈပဵၼ်လူတ်ႉၵူၼ်းၸူၼ်ႁႃႉ ၼၼ်ႉၵေႃႈ ၸုမ်းပျီႇတူႉၸိတ်ႉ မိူၼ်ၼင်ႇပလိၵ်ႈယႄးၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈ။ သင်ပဵၼ်ပလိၵ်ႈယႄးၵေႃႈ ထုၵ်ႇလီသႂ်ႇသိူဝ်ႈၶူဝ်းပလိၵ်ႈယူႇ။ ယၢမ်းလဵဝ်ၼႆႉ ယွၼ်ႉဢမ်ႇႁူႉပဵၼ်ၽႂ်လႄႈ ၵူၼ်းမိူင်းၶဝ် ဢွၼ်ၵၼ်မႆႈၸႂ်ၼႆၶႃႈ။ ၶႃႈ ပေႃးမႃးတူၺ်း ဢၼ်ပဵၼ်ၵႂႃႇၼႆႉ ယၢၼ်ၵႆတင်းဝဵင်းတႃႈၶီႈလဵၵ်း မွၵ်ႈ 6 လၵ်း၊ ယၢၼ်ၵႆတင်းဝၢင်းႁိူဝ်းမိၼ် မွၵ်ႈ 1 လၵ်းၵူၺ်း။ ပူၼ်ႉမႃးၼႂ်းလိူၼ်မၢတ်ႉၶျ်ၼႆႉ ၵူၼ်းမိူင်းၺႃးၸူၼ် ၶဝ်ႈၸူၼ်ႁၢၼ်ႉယဝ်ႉပွၵ်ႈၼိုင်ႈ။ မိူဝ်ႈဝၼ်းထီႉ 26 ၼႆႉၵေႃႈ ၼၢင်းယိင်းဢွၼ်ႇၵေႃႉၼိုင်ႈ ၺႃးၵူၼ်းႁၢႆႉ ဢၢၼ်းႁိမ်ဢဝ်လူတ်ႉၶိူင်ႈၸွမ်းတၢင်း လႆႈမၢတ်ႇၸဵပ်းယဝ်ႉၵမ်းၼိုင်ႈၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ၽွင်းၽႅၼ်ႇလိၼ်ဝႆ ၵူၼ်းမိူင်းတၢင်ႇဝဵင်း ထူပ်းလွင်ႈတုၵ်ႉၶယၢပ်ႇၽိုတ်ႇယူႇၼႆႉ ၼႂ်းၸႄႈဝဵင်းၼွင်ၶဵဝ် သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၸွမ်းဝၢၼ်ႈၸွမ်းသူၼ်ၵူၼ်းမိူင်း ယွၼ်ႉၼၼ် ၵူၼ်းမိူင်းလႆႈမၢတ်ႇၸဵပ်းလူႉတၢႆတင်းၼမ်ၼႆၶႃႈ။ ၶႃႈ ၼႂ်းဝၼ်းထီႉ 28 လိူၼ်မၢတ်ႉၶျ် ပီ 2025 သိုၵ်းမၢၼ်ႈပွႆႇမၢၵ်ႇသႂ်ႇတီႈဝၢၼ်ႈၼွင်လႅင် ၼႂ်းၸႄႈဝဵင်းၼွင်ၶဵဝ် ၸႂ်ႉႁိူဝ်းမိၼ်တိုၵ်းသၢမ်လမ်း တိူဝ်ႉၺႃးႁိူၼ်းယေးၵူၼ်းမိူင်းလူႉၵွႆတင်းၼမ် ၵူၼ်းမိူင်းလူႉတၢႆၸဵတ်းၵေႃႉၼႆၶႃႈ။ ယၢမ်းလဵဝ် သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈၼႂ်းပိုၼ်ႉတီႈၸႄႈဝဵင်းၼွင်ၶဵဝ်လၢႆတီႈလႄႈ ၵူၼ်းမိူင်းၶဝ် ဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းႁၢဝ်ႈႁႅင်းထႅင်ႈၼႆၶႃႈ။ ၼႂ်းလိူၼ်မၢတ်ႉၶျ် ပီ 2025 ၼႆႉၵူၺ်း တီႈၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈမႃးပွႆႇမၢၵ်ႇဢမ်ႇယွမ်းႁူၵ်းပွၵ်ႈ ႁိူၼ်းယေးၵူၼ်းမိူင်းလူႉၵွႆတင်းၼမ်ၵူၺ်းဢမ်ႇၵႃး ၵူၼ်းလူႉတၢႆၼႆႉမီး 24 ၵေႃႉလႄႈ ၵူၼ်းမၢတ်ႇၸဵပ်းၼႆႉမီး 27 ၵေႃႉ။ ၼႆႉၵေႃႈပဵၼ်ၶေႃႈမုၼ်းၽူႈၸွႆႈထႅမ်တူင်ႇဝူင်းၵူၼ်းလၢတ်ႈၼႄဝႆႉၶႃႈဢေႃႈ။ ၶႃႈ ႁိူၼ်းၵူၼ်းမိူင်းမိူၼ်ၼင်ႇၸွမ်းဝၢၼ်ႈတၢင်းၶွႆႈ ဝၢၼ်ႈဢုမ်ႇတီးလႄႈ ဝၢၼ်ႈသၢႆးၶၢဝ်ၸိူဝ်းၼႆႉ ၺႃးသိုၵ်းမၢၼ်ႈပွႆႇမၢၵ်ႇသႂ်ႇသေ လူႉၵွႆမီးၼပ်ႉႁူဝ်ပၢၵ်ႇ။ ယၢမ်းလဵဝ် သိုၵ်းမၢၼ်ႈယိုတ်းသိမ်းလႆႈ ၸွမ်းပိုၼ်ႉတီႈဝၢၼ်ႈတွင်ႇၶမ်း သိုပ်ႇယိုတ်းၼႂ်းပိုၼ်ႉတီႈ တီႈဝၢၼ်ႈမႆႉပူၵ်ႇ တီႈဢွင်ႇလႄႇ တီႈဢႅဝ်ႇလႄႇ တွင်ႇတဵဝ်း ၼႂ်းၸႄႈဝဵင်းၼွင်ၶဵဝ်ၶိုၼ်းၼႆၶႃႈ။ ၶႃႈ ၶပ်ႉမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇတွၼ်ႈၸဝ်ႉၼႂ်ၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ ၾဵတ်ႉသ်ပုၵ်ႉၽဵတ်ႉ သျၢၼ်းၼိဝ်း ယူႇထုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။